ယွၼ်း သွင်ၶုၼ်ၽီၶဝ် တီႈမႃးတႅပ်းတတ်းၸႂ်ႁူဝ်ၵေႃႈ ႁူႉၼေႃႈ ၼၢႆးၵျွင်း။ ဢၼ်ႁဝ်းၵေႃႈပဵၼ်ၽူႈၵျွင်းၼႆႉၵေႃႈ ပေႃးတၼ်းဢူၵ်းတၼ်းၸႂ်လူင်းဝႆႉ ၼၢႆးၵျွင်း။ ဢၼ်ပဵၼ် ပီႈပႃႈႁွင်ႇၼွင်ႉပႃႈၸၢႆး ၵူၼ်းဝၢၼ်ႈၵူၼ်းသူၼ်ၶဝ်ၵေႃႈ မႃးဢွၼ်ပွၵ်ႈ ပႆလႆႈပေႃးဝႃႈသင်မႃး ၼၢႆးၵျွင်း။ ၽူႈၵျွင်းႁိုဝ် ၼၼ်ႉၶိုၼ်းၼႃႇ ၸိူင်ႉၼၼ် ၽူႈၵျွင်းၼၢႆးၵျွင်းၼႆႉ သင်လူင်ပႆၵေႃႈ ၵူၼ်းဝၢၼ်ႈၵူၼ်းသူၼ်ၶဝ်ၵေႃႈ ပႆႇတူၵ်းပႆႇႁွင်ႇမႃးလႄႈ ၽူႈၵျွင်းဢိူၺ်း ပႆႇတူၵ်း ဢၼ်တၢင်းပႆႇယဝ်ႉ။ ၸဝ်ႈၶုၼ်ၽီၶဝ် တေမႃးတႅပ်းတတ်းၸိူင်ႉႁိုဝ် သင်လူင် ၸဝ်ႈသြႃႇၼႆႉ ၸဝ်ႈၶုၼ်ၽီၶဝ် မႃးတႅပ်းတတ်းဝႃႈ ၵၼ်ႁဝ်းဢၼ်ပဵၼ်မူႇမၢၵ်ႇတၵႃႇ ၼႂ်းၽဝ်ႇတၢင်းတီႈၼႂ်းမိူင်းၵူၼ်းၼႆႉ ႁႃမႃးလၢတ်ႈၵေႃႈမီးယဝ်ႉ ပဵၼ်ၼင်ႇသင်လူင် ပၢင်လုၵ်ႈယိင်းဢိူဝ်ႈ လၢၼ်ယိင်းဢိူဝ်ႈ ဝႃႈၶုၼ်ၽီၶဝ်ဝႃႈ တေတႅပ်းတတ်းပၼ်ႁဝ်း ဝၼ်းမိူဝ်ႈၼႆႉ ဢမ်ႇၼၼ်ၵေႃႈ ၶုၼ်ၽီၶဝ်တေလႅၼ် ဢမ်ႇၼၼ်ၵေႃႈ ၶုၼ်ၽီၶဝ်တေပၼ်ႁဝ်း သၢင်ႈပျေႃႇ ၼိူဝ်ၵၢင်ႁဝ်း။ မိူဝ်ႈၼႆႉ ႁဝ်းၶႃႈပႃႈလၢင်းမႄႈလုၵ်ႈ လုၵ်ႈၵေႃႈ တိုင်ပၢင် ၽူႈၵျွင်းၶဝ်သေ ၼင်ႇႁိုဝ်ပေႃးတေ လိုမ်းလႃးသၢင်ႈၵျူဝ်ႇ ၵၢင်ႁဝ်းဢၼ်မိူဝ်ႈၼႆႉ ၵိုတ်းၵႅၼ်ႇမိူဝ်ႈၼႆႉၵူၺ်းၶႃႈ။ ဢူဝ်ႈ ၵိုတ်းၵႅၼ်ႇမိူဝ်ႈၼႆႉၵူၺ်းၶႃႈ။ ၸဝ်ႈၶႃႈ ၵေႃႈ ဢွၼ်ႁူဝ်ၼၼ်ႉၼႃႇလႄႈ ႁဵတ်းၵၢၼ်ႁဵတ်းၵျွင်း ၵေႃႇသၢင်ႈပဵၼ်ၵျွင်း ဢၼ်ပႆႇယဝ်ႉပႆႇတူဝ်ႈ ၸဝ်ႈသမ်ႉပေႃးလႆႈထၢၼ်ႇယႃႈၼႃႇၶႃႈ။ ၽူႈၵျွင်းဢိူၺ်း ၼၢႆးၵျွင်းၶႃႈ မႃးၶႃႈ ၽွမ်ႉၶႃႈ ပီႈၼွင်ႉ ၽူႈၵျွင်းဢိူၺ်း ႁဝ်းၶႃႈ ပႂ်ႉၶႂၢင်ႇ ၶေႃႈတႅပ်းတတ်း ၶုၼ်ၽီၶဝ်ၶႃႈဢေႃႈ မိူဝ်ႈၼႆႉ ၽူႈၵျွင်းဢိူၺ်း။ ဢၼ်ၸဝ်ႈၶုၼ်ၽီၶဝ် တႅပ်းတတ်းဝႆႉမိူဝ်ႈဝႃးၼၼ်ႉ ၸဝ်ႈၶုၼ်ၽီၶဝ် တေဝႃႈၸိူင်ႉႁိုဝ်ႁဝ်း။ ႁဵတ်းသင်ၼေႃႈ ၸဝ်ႈသြႃႇၶႃႈ ႁႂ်ႈၶုၼ်ၽီၶဝ် ၸဝ်ႈတႅပ်းတတ်းပၼ် ႁႂ်ႈႁဝ်းၶႃႈ ၵူႈပီႈသုမ်းၼေႃႈ လႆႈဢဝ်ယုၵ်ႉၶလၢပ်ႈၶၢပ်ႈသေ ႁဝ်းၶႃႈ လိုမ်းလႃးသၢင်ႈၵျူဝ်ႇၼိူဝ်ၶၢင်ႈႁဝ်းသေၵမ်းၶႃႈ။ ဝိႁၢၼ်ၽၼ်ငဝ်း ပတၼႃႇ သြႃႇတေႃႇလူင်ႁဝ်းၶႃႈ ဝိႁၢၼ်ယုင်ႈၵၢင်ဝဵင်းဢိူၺ်း ယႃႇပေႁႂ်ႈၶုၼ်ၽီၶဝ်ပၢင်းမိူင်း မိူင်းၽီတဝတိင်ႇသႃႇသေၵမ်းၶႃႈၼႃႇၸဝ်ႈ။ ၵိုတ်းၵႅၼ်ႇမိူဝ်ႈၼႆႉၵူၺ်းၶႃႈဢေႃႈ ၸဝ်ႈ ၵိုတ်းၵႅၼ်ႇမိူဝ်ႈၼႆႉၵူၺ်းၶႃႈဢေႃႈ။ တမႃႇၸဝ်ႈၶုၼ်ၽီၶဝ်မႃးပၼ်ႁဝ်း ယုၵ်ႉၶလၢပ်ႈၶၢပ်ႈတူဝ်ၸဝ်ႈၼႆႉၵေႃႈ ၸဝ်ႈၶမ်းမဵတ်ႉတႃႇ ၵရုၼႃႇႁၵ်ႉပႅင်း ဢၼ်ပဵၼ်ၵေႃးၸၵႃႇ ၶုၼ်ၸွင်တင်းမူတ်းတင်းသဵင်ႈၶႃႈ ၸဝ်ႈသြႃႇၶႃႈ။ ႁၵ်ႉပႅင်းလိူဝ် ဢၼ်ပဵၼ်ႁဝ်းၶႃႈ ဢၼ်ပဵၼ်ၽူႈၸဝ်ႈၼၢႆးၸွင် ဢၼ်ပဵၼ်သူၺ်ႇတီႈမဵဝ်းၼွင်ႉသေၵမ်းၶႃႈ သြႃႇၸဝ်ႈၶႃႈ ယႃႇပေၵျွၵ်ႉၸွမ်း ၸဝ်ႈၶုၼ်ၽီၶဝ်ၶႃႈၼႃႈ။ ၽူႈၸွင်ဢိူၺ်း ၶေႃႈတႅပ်းတတ်းၶုၼ်ၽီၶဝ် တေဝူၼ်ႉပၼ်ႁဝ်း လုၵ်ႈဝၢၼ်ႈၵူၼ်းသူၼ် ၸိူင်ႉႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ ၽူႈၸွင်ၶႃႈ။ သြႃႇၸဝ်ႈၶႃႈ ပဵၼ်တီႈပွႆးသီႇပေႃႉၶႃႈဢေႃႈ၊ တီႈၵျွင်းၵၢင်ဝဵင်း ဝဵင်းသီႇပေႃႉၶႃႈ။ ဢေႃႈ ၼၼ်ႉၵေႃႈ ၸဝ်ႈႁဝ်းၶႃႈ ပီႈပိုၼ်းပီႈပႅတ်ႈၼႃႇ ယၢင်ႇၸဝ်ႈတင်းသဵင်ႈတင်းမူႇ။ သဝၢတ်ႇတီႈၼႆႈၼႆႉ ၵူၼ်းလုၵ်ႈသမ်ႇမႃႇပူႇ မၼ်းယင်းၽႆး မၼ်းၼၼ်ႉၼႃႇ သြႃႇသွင် ဢၼုရၵႃႇသွင် လၢႆၽဵင်ႇလၢႆတၢင်း ၽႅဝ်ၵဵပ်းဝႆႉၵႄႈလၢမ်း သွင်ၶႃႈသွင်သီႇ သႂ်ႇပျေႃႇမူၼ်ႈၶႃႈၼေႃႈ။ လႆႈႁၼ်လုၵ်ႈၵူၼ်းၼိုင်ႈ သြႃႇတေႃႇတူၼ်ၸဝ်ႈၶႃႈ သႂ်ႇၼႆႉမၼ်း လႆႈၵႅၼ်ႇဝၼ်းဝႃႈဝၼ်း ယူႇသမ်ႉမီးပီတိဝၼ်းသူင်။ ၵူႈၵျွင်းၶႃႈ သင်ဝႃႈၶုၼ်ၽီၶဝ် မႃးတႅပ်းတတ်းဝႃႈပၼ်ႁဝ်း လုမ်းလႆႈလုမ်းလႃးသၢင်ႈၵျေႃႇ ၵၢင်ႁၢဝ်ၼႆတႄႉ ႁဝ်းၶႃႈ 5 ပီလၢတ်ႈဢမ်ႇမီး 5 ပီၼိုင်ႈသဵင်ႈၶႃႈၼေႃႈ ၵူႈၵျွင်းဢိူၺ်း။ ပႃးတၼႃႇသြႃႇသွင်ႁဝ်းၶႃႈၼေႃႈ။ ဢိူဝ်ႈ သြႃႇႁဝ်းၶႃႈ မိူဝ်ႈဝႃးတၵႃႇမႃးၶႃႈ လုၵ်ႈၶႃႈလၢင်းၸဝ်ႈၶႃႈဝႃႈ သင်ဝႃႈမီးယဵၼ် သင်ဝႃႈမိူဝ်းတလၢတ်ႈတၢင်းၼႂ်းမိူင်းၽီၸဝ်ႈဢိူၺ်း။ သင်ဝႃႈမီးယဵၼ် သင်ဝႃႈမိူဝ်းတလၢတ်ႈတၢင်းၼႂ်းမိူင်းၽီ ၶႅၼ်းမၼ်းၵေႃႈ သဝ်းလီလွၵ်ႇမၼ်းတူၺ်းၼေႃႈ။ ၵူၼ်းမၼ်းၵေႃႈ ၵႅမ်ၵႅပ်ႈၵျူဝ်းဢေႇ ၶႃႈၼေႃႈသဝ်း။ ၸဝ်ႈသြႃႇတေႃႇ ၵျွင်းဢိူၺ်း။ တေႁွင်ႉႁွင်ႉႁႆႈႁႆႈ ယူႇၸိူင်ႉၼႆ မၼ်းဢမ်ႇပဵၼ်ၶႃႈယဝ်ႉ ပႃႈ။ ႁဝ်းပဵၼ်ၸိူင်ႉၼႆ ႁဝ်းတေယိပ်း ဢုပ်ႇၵုမ်ၵၼ်ၼႆလႄႈ ၽိတ်ႈပၢင်းဢဝ် ဢၼ်ပဵၼ် တုင်ႉၼႃးၵေႃႈလွင်ႈႁိုဝ်လႄႈ မႃးတွၵ်ႇတေတၢင်ႇ ၼင်ႇႁိုဝ် သြႃႇၸဝ်ႈလူင်ႁဝ်း သမ်ႉပေႃးတေ တၢမ်ၸႂ်ႁဝ်းၼႆႉ သမ်ႉပေႃးတေလႆႈ လိုမ်းဝႃႈ ၼႂ်းသင်ႇသရႃႇ ဝူတ်ႈပုတ်ႉထလူင်ၼႆႉ လွင်ႈတၢင်းတၢႆတၢင်းပဵၼ်ၼႆႉ ဢမ်ႇလွတ်ႈႁူဝ်ၽႂ် ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၵေႃႈ ၽိတ်ႈပၢင်းဢဝ် ဢၼ်ပဵၼ်တုင်ႉၼႃးၵေႃႈလွင်ႈႁိုဝ် မႃးတွၵ်ႇပၼ်ႁဝ်း ၸိူင်ႉၼႆ ပၼ် သြႃႇႁေႃးၽူႈၵျွင်းဢိူၺ်း ၶုၼ်ၽီမၼ်ႇတလေး ဝိသဵတ်ႈယုင်ႇၶဝ်ၵေႃႈ ပေႃးပႆႇမႃးတႅပ်းတတ်းပၼ်ႁဝ်းၵေႃႈ ႁဝ်းၵေႃႈ တေလႆႈႁဵတ်းႁိုဝ် ဢၼ်ဝႃႈၼႆႉ ႁဝ်းပႆႇပွင်ႇၸႂ်ၶႃႈဢေႃႈ ပုင်ႇၼႃးဢိူၺ်း။ သုၶႃႈ ၸဝ်ႈၶုၼ်ၽီမၼ်ႇတလေး ဝိသဵတ်ႈယုင်ႇၶဝ် ဢမ်ႇပႆႇလႆႈမႃးတႅပ်းတတ်းဝႃႈ တီႈပၢင်းဢဝ် သြႃႇၸဝ်ႈလူင်ႁဝ်း ၶိုၼ်ႈမိူဝ်းၼႂ်းမိူင်းတႃႇဝတိင်ႇသႃႇမိူင်းၼၼ်ႉ ဝႃႈႁိုဝ် ဢၼ်ၼၼ်ႉၵေႃႈ ႁဝ်းတီႈပၢင်းဢဝ် ပုင်ႇၼႃးၵေႃႈလွင်ႈႁိုဝ်ၼႆ တေလႆႈႁဵတ်းၸိူင်ႉႁိုဝ် ၸိူင်ႉႁိုဝ်တႃႉ။ သဵင်ႈၶႃႈ ပူႇၵျွင်းဢိူၺ်း။ သင်ဝႃႈ ပုင်ႇၼႃးၵေႃႈလွင်ႈႁိုဝ် ႁဝ်းမႃးတႅပ်းတတ်းဝႃႈ ၶုၼ်ၽီၶဝ်ၼႆႉ ဢမ်ႇၸႂ်ႈၵူၼ်း ဝိႁဵၼ်းၽၼ်ငဝ်း သြႃႇၸဝ်ႈ တေၶဝ်ႈပၢင်းမိူဝ်းယဝ်ႉ။ ၵမ်းၼႆႉ ၵိုတ်းၵႅၼ်ႇယုၵ်ႉၶလၢပ်ႈၶၢပ်ႈၸဝ်ႈႁဝ်း။ သင်ဝႃႈ ပုင်ႇၼႃးႁဝ်းၶႃႈ တွပ်ႇဢွၵ်ႇလႆႈဝႃႈ ၶဝ်ဢမ်ႇဢဝ်ပၢင်းမိူဝ်းယုၵ်ႉၶလၢပ်ႈ တီႈပၼ်ႁဝ်းၶႃႈ ဢလူႇတၵႃႇ ၸဝ်ႈႁဝ်း လုမ်းလႃးသၢင်းၵျူဝ်ႇ ၼိူဝ်ၵၢင်ႁၢဝ်ယူႇၼႆတႄႉ ပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ လႆႈဢုပ်ႇ လႆႈလူႇလႆႈတၢၼ်း ၸွမ်းၸဝ်ႈႁဝ်း ဢူဝ်း လႆႈၶဝ်ႈ ဢူဝ်း ပုင်ႇၼႃး ၵေႃႈလူၺ်ႈၵေႃႈ ပႆႇႁွတ်ႈပႆႇထႅဝ် ၵူၼ်းၸွမ်း ႁဝ်းလူဝ်ႇၸွႆႈၵၼ်ၵူၼ်း ပီႈပီႈၼွင်ႉၼွင်ႉႁဝ်းၶဝ် တေမႃးၶႂ်ႈလႄႈ ပုင်ႇၼႃးလူးၶႃႈ။ ပုင်ႇၼႃးႁဝ်း ပီႈၼၢင်းႁဝ်း ၼၢင်းထႅဝ်ၶႃႈလႃႈ။ ပေႃးၶုၼ်ၽီလူင်ၶဝ် မႃးတႅပ်းတတ်းၼႆ ၵုမ်ႇမိူၼ်မၼ်းႁဝ်း ပီႈၼွင်ႉဝူၼ်ႉဝႆႉၼႆၶႃႈ ပုင်ႇၼႃးဢိူၺ်း။ ႁဝ်းပုင်ႇၼႃးၵေႃႈ တုၵ်ႉၵႂႃႇပႂ်ႉတၢင်းၶုၼ်ၽီၶဝ် ၵူဝ်ၶဝ်မႃးပၢင်းဢဝ်ၸဝ်ႈသြႃႇႁဝ်းၼႆႉ ၸႂ်ၵေႃႈ ပေႃးဢမ်ႇလီဢမ်ႇငၢမ်း ပဵၼ်ၼမ်ႉႁူၼမ်ႉတႃၸိူင်ႉၼႆ ႁဝ်းၸဝ်ႈပုင်ႇၼႃး ၶႅၼ်းသေလၢႆယဝ်ႉ ႁဝ်းၸဝ်ႈပုင်ႇၼႃး ၶႅၼ်းသေလၢႆယဝ်ႉ ဢၼ်ပဵၼ်ၸဝ်ႈသြႃႇလူင်ႁဝ်းၼႆႉ ၵူႈပွၵ်ႈၵူႈၶိင်ႇၵူႈၶႃႈ လႆႈယုတ်းလႆႈယႃပၼ်ၸဝ်ႈသြႃႇႁဝ်း လႆႈတွၵ်ႇပေႇတၢင်ႇၵလႃးပၼ် ၵမ်းၼႆႉ မီးၸဝ်ႈသြႃႇယဝ်ႉ ႁဝ်းပုင်ႇၼႃး တေၵႂႃႇတွၵ်ႇပၼ်ၶႃႈလႃႈ။ ၶႃႈၼႆႉၵေႃႈ မီးတၢင်းႁူႉၼႆႉ ၸဝ်ႈသြႃႇ ၸဝ်ႈသြႃႇ လုၵ်ႉၶိုၼ်ႈမႃးယဝ်ႉလႄႈ ၸဝ်ႈသြႃႇ ပဵၼ်ႁႂ်ႈလႄႈ ၸဝ်ႈသြႃႇႁဝ်း ၼွၼ်းလပ်းယဵၼ်ယူႇ မႃးသူႇသွမ်းယဝ်ႉၶႃႈ ၸဝ်ႈသြႃႇ ၸဝ်ႈသြႃႇ ဝႃႈၼႆၵေႃႈ ၼႆ မူၵ်းၵေႃႈ ၼႆ မၼ်း ပုင်ႇၼႃးႁဝ်း တွၵ်ႇလူၺ်ႈ ၸဝ်ႈသြႃႇႁဝ်းၶႃႈ လုၵ်ႉလႆႈၶႃႈဢေႃႈ။ ႁဝ်းၶႃႈ ပီႈၼွင်ႉလူဝ်ႇဝူၼ်ႉဝႃႈ မိူဝ်ႈၼႆႉ ၶုၼ်ၽီမၼ်ႇတလီႇ ဝိသဵတ်ႈၵျုင်ႇၶဝ် ႁႂ်ႈလႆႈပၼ်ႁဝ်း ဢလူႇတၵႃႇ ပီႈၼွင်ႉ လႆႈလုမ်းလႃး သၢင်ႈၵျူဝ်ႇ ၼိူဝ်ၵၢင်ႁၢဝ် ႁဝ်းလူဝ်ႇမုင်ႈမွင်း သၼိၵူၼ်း ပုင်ႇၼႃး ဢမ်ႇၸႂ်ႈၶႃႈၼႄႇ။ ၸႂ်ႈတႄႉယဝ်ႉ မႄႈဢွၼ်ႇလူင်ဢိူၺ်း။ မိူဝ်ႈၼႆႉ ၶုၼ်ၽီၶုၼ်ယိင်းၶဝ် တေႁဵတ်းႁိုဝ် တႅပ်းတတ်းပၼ်ႁဝ်းၵေႃႈ ဢမ်ႇႁူႉၼႆ။ ပဵၼ်ၸိူင်ႉႁိုဝ်မႃးၸိူင်ႉႁိုဝ်ၼႆၵေႃႈ ႁဝ်းလူဝ်ႇလႆႈႁိမ်ဢဝ် ဢၼ်ပဵၼ်ၸဝ်ႈသြႃႇႁဝ်းၼႆႉ ႁႂ်ႈပေႃးလႆႈ။ ႁဝ်းဢမ်ႇပၼ်ၶဝ် ႁဵတ်းပၢင်မိူဝ်းတီႈမိူင်းၽီၼေႃႈ မႄႈဢွၵ်ႇလူင်ဢိူၺ်း။ ဢေႃႈၶႃႈ ပုင်ႇၼႃးႁဝ်းၶႃႈ သူၼ်ႇႁႂ်ႈလႆႈပဵၼ်ၸိူင်ႉၼၼ်ၵူၺ်းၶႃႈယဝ်ႉ။ ပီႈၼွင်ႉႁဝ်းၶႃႈ ဢၼ်တေမႃးၽၢႆႇၼွၵ်ႈၽၢႆႇလင်ၼႆၵေႃႈ ႁႂ်ႈလႆႈလူႇလႆႈတၢၼ်းၸွမ်းႁဝ်း ဢၼ်ႁဝ်းၶႃႈလႆႈ သၢင်ႈယူႇၼိူဝ်ၵၢင်ႁၢဝ်ၵေႃႈ ႁႂ်ႈလႆႈပဵၼ် ၵုသူဝ်ႇၶွၼ်လီ ႁွတ်ႈႁၢင်ႈထိုင်တူဝ် ႁၢင်ႈၶိင်းႁၢင်ႈထႅဝ်မၼ်း ၸႂ်ႈၶႃႈၼႄႇ ပုင်ႇၼႃးလူင်ဢိူၺ်း။ ၸႂ်ႈၶႃႈ ပီႈဢွၵ်ႇလူင်ဢိူၺ်း ပီႈၼွင်ႉတီႈၸမ်တီႈၵႆ တူၺ်းလူး ပဵၼ်ပီႈၼွင်ႉၸဝ်ႈသြႃႇႁဝ်းလၢႆလၢႆၼႆႉ ဢၼ်ယူႇၼႂ်းတႃႇလၢင်ႇၼႆႉ ပိူၼ်ႈၵေႃႈမီး တုၵ်ႉထုၵ်ႉ တုၵ်ႉၶႂ်ႈလူႇၶႂ်ႈလွင်း ၶႂ်ႈလူႇၶႂ်ႈတၢၼ်းလူး မႄႈဢွၵ်ႇလူင်ဢိူၺ်း။ ၸဝ်ႈသြႃႇ ၸဝ်ႈသြႃႇ။ မွတ်ႇၶႃႈ။ ၸဝ်ႈသြႃႇတေႃႇ မိူဝ်ႈၼႆႉ ဝိၺိၺ်ႇဢၼ်ငဝ်ႈ ၸဝ်ႈသြႃႇႁဝ်းၶႃႈ လႆႈထွတ်ႈယၢၼ်ဢွၼ်ႇ တီႈၼႂ်းဝိႁၢၼ်ၵျွင်းၵၢင်ဝဵင်း သေ မိူဝ်ႈလိူၼ် 5 မႂ်ႇ 3 ၶမ်ႈ တေႃႇဝႃႈ ထိုင်လိူၼ် 6 မႂ်ႇ 3 ၶမ်ႈ မိူဝ်ႈၼႆႉ တူၺ်းၶႃႈလူး ပုင်ႇၼႃႇ မီးယူႇၶႃႈလႃႈ ၶႃႈၸဝ်ႈ ၵွမ်ႈၶမ်းလူင်ၼႆႉ ပေႃးထိုင်ၶၢဝ်းယၢမ်းဝၢႆးဝၼ်း သင်ၶႃႈၸဝ်ႈၶႃႈလႄႈ ဢလူႇတၵႃႇ ဢဝ်ၶႃႈပီႈၼွင်ႉ တီႈလဵဝ်ယူႇၶႃႈလႃႈ ၶႃႈၸဝ်ႈ တၢင်ႇပွင်ၽႆး တီႈလႆႈဢမ်ႇလႆႈ ၶုၼ်ၽီၶဝ်ၵေႃႈ ပႆႇႁွတ်ႈမႃး တႅပ်းတတ်းပၼ်ႁဝ်း ဢမ်ႇၸႂ်ႈၶႃႈၼႄႇ ပုင်ႇၼႃႇ။ ၸွမ်းၼင်ႇႁဝ်းၸဝ်ႈၶုၼ်ၽီလူင် ယူႇသႃႇသဝ်း ၼႂ်းမိူင်းတဝႃႇတိင်ႇသႃႇၼႆႉ သုၺၢၼ်ႇႁၼ်တူၺ်း တီႈၼႂ်းမိူင်းၶုင်းၵၢင်ၼႆႉ ဢၼ်ၸဝ်ႈသြႃႇ ပတၼ်ႇတၵေႃးလိတသႃႇရၼႆႉ ပဵၼ်ဢၼ်ႁွတ်ႈ လိူင်ႇဢၼ်မႆႈသဵင်ႈၵႃႈ ၵိုၵ်းၶူမ်ပႃး ၼမ်ႉတႃၵေႃႈ ယွႆႉယွတ်ႇတူၵ်း ၸိူင်ႉၼႆ ၵူႈမိူဝ်ႈၵူႈဝၼ်း ထိုင်ၶၢဝ်းယၢမ်းဢၼ်ႁဝ်းၸဝ်ႈ ပၼ်ၶေႃႈမၼ်ႈၵႄႇယဝ်ႉ ပဵၼ်ၸိူင်ႉႁိုဝ်ၵေႃႈ ၼၢင်းၽီဢွၼ်ႇၶဝ် ၶုၼ်ၽီဢွၼ်ႇၶဝ် မႃးၸွမ်းႁဝ်းၸဝ်ႈ ယၢမ်းလဵဝ်ၼႆႉ ႁဝ်းလူဝ်ႇမိူဝ်းပၢင်းယုၵ်ႉၶလႃႉ ၸဝ်ႈသြႃႇမႃးတႃႇၵေႃးလိတသႃႇရယဝ်ႉ။ မႃးလႄႈ မႃးလႄႈ။ ၶုၼ်ၽီၶဝ်မႃးတီႈဢႃႈ မႃးလႄႈ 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 ၵူၼ်းၶွင်ၼၢႆးၵျွင်း မႃးလႄႈလႄႈ ၶဝ်ၸဝ်ႈတီႈယိုဝ်းတႅပ်းတတ်းၼႆၵေႃႈ ႁဝ်းၶႃႈလူဝ်ႇလႆႈႁိမ်ဢဝ်ႁႂ်ႈပွၼ်ႈလႆႈၶႃႈၼေႃႈ။ သင်ပဵၼ်ၶုၼ်ၽီၶဝ် ပဵၼ်ၸိူင်ႉႁိုဝ်ၼႆၵေႃႈ ႁဝ်းပီႈၼွင်ႉ ႁိမ်ဢဝ်ႁႂ်ႈပေႃးလႆႈၼႆ ႁဝ်းဢမ်ႇပၼ်ဢၼ်ပဵၼ်ၸဝ်ႈသြႃႇႁဝ်းၼႆႉ ၸပ်းၸွမ်းႁွမ်းၶဝ်မိူဝ်း ႁဝ်းဢမ်ႇပၼ်ၶုၼ်ၽီၶဝ်မႃးပၢင်းၼႆ ပဵၼ်ႁိုဝ်ၵေႃႈ ၽူႈၵျွင်းဢိူၺ်း ႁဝ်းႁိမ်ဢဝ်ႁႂ်ႈပေႃးလႆႈၼေႃႈ။ ဢေႃႈၶႃႈ ပုင်ႇၼႃႇ။ ၼႆႉ ပုင်ႇၼႃႇ ပေႃးႁိုဝ်လူင် ၸွမ်းၼင်ႇႁဝ်းၸဝ်ႈၶုၼ်ၽီလူင် လႆႈပၼ်ၶေႃႈမၼ်ႈၵႅၼ်ႇဝႆႉ မိူဝ်ႈဝႃးတေႃႇထိုင်မိူဝ်ႈၼႆႉၼႆႉ ပဵၼ်ၶၢဝ်းယၢမ်းလီႁဝ်းၸဝ်ႈယဝ်ႉ။ ဢၼ်ႁဝ်းၽူႈပဵၼ်ၸဝ်ႈ ပၼ်သူၶၢဝ်းယၢမ်း မိူဝ်ႈဝႃးတေႃႇထိုင်မိူဝ်ႈၼႆႉၼႆႉ သူၵေႃႈလႆႈလူႇလႆႈတၢၼ်း လႆႈလွင်ႈတႄႉတႄႉဝႃႈဝႃႈ ဢမ်ႇၸႂ်ႈႁိုဝ်။ သူၶႂ်ႈလႆႈၶိုၼ်း လူဝ်ႇမၼ်းၸဝ်ႈသင်လႄႈ ပီႈၼွင်ႉၶဝ်ၶႃႈ ၶႅၼ်းတေႃႈလူဝ်ႇဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းပၼ်ႁဝ်းၶႃႈ ဢၼ်ပဵၼ်သူၼ်ႇပီႈမဵဝ်းၼွင်ႉ ႁႂ်ႈပေႃးလႆႈၼႃႈထႃႈၵူဝ်ဝႆႉ လႆႈယၢမ်ႈလႆႈတူၺ်း ဢၼ်ပဵၼ်ပီႈသမႃႇ ဢၼ်လႆႈတူၺ်း ဢၼ်ပဵၼ်တူဝ်လိပ်းမၼ်းၸဝ်ႈၼႆႉၵေႃႈ ႁႂ်ႈပေႃးလႆႈယၢမ်ႈလႆႈတူၺ်း ဢၼ်ပဵၼ် ယုၵ်ႉၵလၢပ်ႈၶၢပ်ႈတူဝ်မၼ်းၸဝ်ႈ မၵ်းၶဝ်ႈတင်းႁေ ၶဝ်ၵေႃႈမွင်းဢမ်ႇလႆႈၶႃႈ ၸဝ်ႈၶုၼ်ၽီၶဝ်ၶႃႈ။ ၸွမ်းၼင်ႇၵႃႈပူၼ်ႉၶႃႈၼင်ႇမႃး သွင်ၸူဝ်ႈမၼ်းၵႃႈ မၼ်းၸဝ်ႈၼႆႉ ပၼ်သူတူၺ်း ပၼ်သူလုမ်းလႃးၼႆႉ ၶၢဝ်းတၢင်းၵေႃႈမီးလၢႆပီယဝ်ႉ။ သုမ်းပႆႇၵဵပ်းပေႃးၸႂ်ႁႃႉ။ ၼေႃႈ တီႈၶႃႈ ၸဝ်ႈၶုၼ်ၽီလူင်ၶဝ်ၶႃႈ ၶႅၼ်းတေႃႈ ဢီးလူဢီးၼိုင်ႈၶႃႈ ၶႃႈႁဝ်းၶဝ်လႄႈ တင်းသြႃႇၸဝ်ႈလူင်ႁဝ်းၶႃႈၼႆႉ ယူႇၸွမ်းၵၼ်မႃး ၼႂ်းၵၢၼ်ၼႂ်းၵျွင်း မႃးပွင်မႃးၼႆႉၼႆႉၵေႃႈ ၶႃႈႁဝ်းၶဝ် လႆႈမႃးလူလွမ်တူၺ်းသြႃႇၸဝ်ႈၼႆႉ ႁဵတ်းၼိုင်ႈလႄႈၼႆႉ သြႃႇၸဝ်ႈၵိုင်ႇၵၢင်ႇလႆႈၽၢတ်ႇယၢၼ်ႁဝ်းၵႂႃႇၸိူင်ႉၼႆ ၶႅၼ်းတေႃႈ ပီႈသမ်ႉဝႃႈ ဢမ်ႇလႆႈလူ ဢၼ်ပဵၼ်သူၼ်ႇပီႈမဵဝ်းၼွင်ႉ တီႈသမ်ႇတီႈၵႆသေလႆႈတႃႉၼႆၵေႃႈ ဢီးလူၶႃႈႁဝ်းၶဝ် ပဵၼ်ပူႇၸွင်ႇၼၢႆးၵျွင်းၶႃႈ ၶုၼ်ၽီလူင်။ မႅၼ်ႈယဝ်ႉ ပူႇၸွင်ႇၼၢႆးၵျွင်း ၸွမ်းၼင်ႇပူႇၸွင်ႇသပ်းလႅင်းၼႄ ႁဝ်းၸဝ်ႈၶုၼ်ၽီလူင်ၼၼ်ႉ ပွင်ႇၸႂ်ယူႇ။ သင်ၸိူဝ်ႉဝႃႈ သူတေဢဝ်သၢင်ႈၵျူဝ်ႇၼႂ်းမိူင်းၵူၼ်းပေႃးဝႃႈၼႆၸိုင် ယုၵ်ႉၶမၼ်းၸဝ်ႈၼႆႉ တေပဵၼ်ဢၼ်ပၵႃႉၶၢၼ်ၸႂ်လူင် မၼ်းတေပူၼ်ႉလႄႈ။ ၵွပ်ႈၸိူဝ်းၼၼ်ႉ ႁဝ်းၸဝ်ႈၶုၼ်ၽီလူင် တေယွၼ်းပၢင်းယုၵ်ႉၶမၼ်းၸဝ်ႈ မိူင်းမိူဝ်ႈတၼ်းဝၼ်းမိူဝ်ႈၼႆႉ ၵမ်းလဵဝ်ယဝ်ႉ။ ဢဝ်ၶႃႈ ပွႆႇလႆႈၶႃႈ ၶုၼ်ၽီ ဢမ်ႇၽွမ်ႉၶႃႈ ၶုၼ်ၽီမၼ်းတလေး ဝိသယုင်ႇၶဝ်ၸဝ်ႈ ထွမ်ႇၵႂၢမ်းပုင်ႇလႃး ၼႂ်းၵူႈၵျွင်းႁဝ်းၶႃႈ ပီႈၼွင်ႉတင်းမူတ်းတင်းသဵင်ႈ ၸဝ်ႈသြႃႇၶႃႈၼႆႉ မိူဝ်ႈပႆ မိူဝ်ႈသဝ်းၶဝ်ပွႆႇပၢင်းဢဝ် ဝိၼ်ႇၽၼ်ငဝ်းသဝ်းမိူဝ်းၼႆၵေႃႈ ပဵၼ်တီႈပိုင်ႈတီႈဢိင် တီႈလူႇတီႈဝႆႈ တီႈတိူင်ႇပၢင်ႇႁဝ်းၶႃႈ။ ပေႃးလႆႈႁၼ်ၼႃႈၸဝ်ႈသြႃႇႁဝ်းၶႃႈ မိူဝ်ႈပႆႇလႆႈၶဝ်ႈသူၼ်ၼႃႇမႁႃႇၶမ်း မိူဝ်ႈပႆႇလႆႈဢဝ်ၼိပ်ႉပၢၼ်ႇသၢမ်ပႅတ်ႈႁဝ်းၶႃႈ လူႇတၵ်ႉၵႃႇဝိႁၢၼ် ၵျွင်းၵၢင်ဝဵင်းၼႆႉ ပေႃးမႃးႁၼ်ၼႃႈၸဝ်ႈသြႃႇႁဝ်းၼႆ ႁဝ်းၶႃႈပဵၼ်ႁူဝ်ၶႆႈတွင်ႉၵႅၼ်ႇပေႃးႁၢႆၼႆၶႃႈ ၶႅၼ်းၼေႃႈ။ ၶုၼ်ၽီႁဝ်းၶဝ်ၶႃႈ ယႃႇႁႂ်ႈလႆႈပၢင်းမိူဝ်းမိူင်းတႃႇဝတိင်ႇသႃႇသေၵမ်းၶႃႈ တွင်းပၢၼ်ယႂ်ႇၼမ်ၼမ်ၶႃႈ။ ၶေႃႈၵႂၢမ်းတွင်းပၢၼ်ၼႆႉ မၼ်းၵူၼ်းလွၼ်ႉလႆႈ ၼႂ်းသင်ႇသႃႇရ ဝူတ်ႉတုၵ်ႉၶ လွင်ႈၶၼ်ၸႂ်လႆႈ ပေႃးၵိူတ်ႇမႃးၵေႃႈ ႁူႉတီႈလႆႈယႂ်ႇ ပေႃးယႂ်ႇႁူႉတီႈလႆႈထဝ်ႈ ပေႃးထဝ်ႈႁူႉတီႈလႆႈပဵၼ် ပေႃးပဵၼ်ယဝ်ႉ ႁူႉတီႈလႆႈတၢႆ မၼ်းဢမ်ႇမၼ်ႈၵိုမ်းသင်ၼေႃႈ ၼႂ်းမိူင်းၶူင်းၵၢင်ၼႆႉၼေႃႈ ၵူၼ်းမိူင်းၶဝ်။ ၸႂ်ႈၶႃႈ ဢေႃႈ ၸႂ်ႈၶႃႈ။ လီယဝ်ႉ ပေႃးပဵၼ်ၸိူင်ႉၼၼ် သူဝႆႉၸႂ်ထၢတ်ႈ ၽြႃး တြႃး သင်ႇၶႃႇ သိၼ်ႁႃႈသဵၼ်ႈၼႆႉ ၸပ်းတူဝ်သပ်းၵိၼ်းသူယဝ်ႉသေလႄႈ ပၼ်ႁဝ်းၸဝ်ႈၶုၼ်ၽီလူင် ယုၵ်ႉၶရၢတ်ႈၼမ်ၸဝ်ႈၼႆႉ ပႃးမိူဝ်းၼႂ်းမိူင်းၽီလႃႈ။ ဢမ်ႇၽွမ်ႉလႆႈၶႃႈ ပဵၼ်ၸိူင်ႉႁိုဝ်ၵေႃႈ ပေႃးဝႃႈတေမႃးပၢင်းဢဝ်ပဵၼ်သြႃႇၸဝ်ႈႁဝ်းၼႆ ႁဝ်းၶႃႈဢမ်ႇပၼ်ပၢင်းၶႃႈ ႁဝ်းၶႃႈဢမ်ႇပၼ်ပၢင်းၶႃႈ။ ပေႃးသူဢမ်ႇပၼ်ပၢင်း ႁိမ်ဢဝ်ပေႃးလႆႈပေႃးၼၼ်ႉ ႁႅင်းသူမီးၵေႃႈ ႁိမ်လႆႈပေႃးလႆႈၵေႃႈ ႁိမ်လႆႈပေႃးၼၼ်ႉ ႁဝ်းႁိမ်ဢဝ်ၵူၼ်းလီ မႃးပေႃးလႆႈ ပီႈၼွင်ႉၶႃႈ။ ႁိမ်ႁႅင်း မိူင်းၶူင်းၵၢင် ႁိမ်ဢဝ်လႄႈ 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 ႁိမ်ဢဝ်ပေႃးလႆႈလႄႈ ႁိမ်ဢဝ်ပေႃးလႆႈလႄႈ။ မၼ်းပဵၼ်ၸိူင်ႉၼႆဢေႃႈ ၵူၼ်းမိူင်းၶူင်းၵၢင်ၶဝ်။ ပၢၼ် ပၢၼ်မၼ်းလီ ဝိသဵတ်ႈၵျူဝ်း ၽီမႅတ်ႈငဝ်းသႂ်သဝ်း တွင်းပၢၼ်ၸဝ်ႈၶဝ် ယႂ်ႇၼမ်ၼမ်ၶႃႈ။ ဢေႃႈ ၼွင်ႉၶႃႈၼွႆႉ မိူဝ်ႈမီးၵူၼ်းၼိုင်ႈ မီးၵူၼ်းၶမ်းမႃး သပ်းတမႃႇသွင် ထိင်းသဝ်းႁဝ်း ႁဝ်းၶႃႈတွင်းပၢၼ်ၼႃႇ ယုၵ်ႉၶလၢတ်ႈၶၢပ်ႈသဝ်းၶႃႈၼႆၵေႃႈ ဢေႃႈ ၼႆႉပီသွင် ပၢင်ၽၢၵ်ႇတႃယၢၼ်ၵႃႈတၢင်းသိူဝ်း ဢေႃႈ သဝ်းပဵၼ်သဝ်းဢိူၼ်ႈၼေႃႈ တူၺ်းၶႃႈလူး ယဵၼ်ဝၢၼ် သၢႆသဵၼ်ႈသဝ်းသဝ်းၶႃႈၼႆၵေႃႈ ၽီထွတ်ႈၽီမျၢတ်ႈၶဝ်သဝ်းပၢင်ယဝ်ႉ ၵမ်းၼႆႉၵိုတ်းယုၵ်ႉၶလပ်ႉ ၶၢပ်ႈတူဝ်ၸဝ်ႈၽၢင်ပဝ်ႇ ႁဝ်းၶႃႈပဵၼ်မဝ် ႁိုဝ်သဝ်းမႃးသိုဝ်ႉလႆႈၶႅမ်ႉတေႃႇလုၵ်ႈၶွင်ၶႂၢင် ပွႆႇပၼ်ႁႂ်ႈႁဝ်းၶႃႈၼႃႈထႃႈၵေႃႈၵွႆ ပဵၼ်တီႈႁဝ်းၶႃႈၵိၼ် လီယဝ်ႉ လီယဝ်ႉ ပူႇၸွမ်းၼၢႆးၸွမ်း ပူႇၼၢင်းၵေႃႈလီ ပူႇၸွမ်းပႃး ပူႇလၢၼ်ၵူၼ်းသႅင်ၶဝ် ၼင်ႇႁိုဝ် သူပေႃးတေလႆႈယူႇလႆႈၽၢၵ်ႇ ပႃႇရမီႇမၼ်းၸဝ်ႈၼၼ်ႉ ပေႃးတေလႆႈ သႃႇသၼႃႇ ၼင်ႇႁိုဝ်ပေႃးတေႁိူဝ်းမိူင်းၸႂ်ၵႂႃႇၼႃႈၼႆႉ ႁဝ်းၽူႈပဵၼ်ၸဝ်ႈၼႆႉၵေႃႈ သူသမ်ႉပေႃးမေႃသူႁွင်ႉၵႂၢမ်းသေ ႁူဝ်ၸႂ်ႁဝ်းၸဝ်ႈတႄႉ ႁဝ်းၸဝ်ႈပွင်ႇလႅင်းၸႂ်ယူႇၼႃႇ။ ယွတ်ႈတီႈၶႃႈ ၸဝ်ႈၶုၼ်ၽီၶဝ်ၶႃႈ ၶႃႈႁဝ်းဢၼ်ပဵၼ် ၵေႃးၸၵၢၼ်ႇၶိုၼ်ႈၵျွင်း သူၺ်ႇပီႈမဵဝ်းၼွင်ႉ ဢၼ်ပဵၼ်ၽူႈပၢၼ်တၵႃႇ ၼၢႆးၵျွင်းၶဝ် ယွၼ်းတွင်းပၢၼ်ၸဝ်ႈၶဝ်လႄႈ ယွၼ်းဢဝ် ယုၵ်ႉၵလၢပ်ႈၶၢပ်ႈတူဝ်ၸဝ်ႈ ဢူးၵွင်ၼိင်ႇတႃႇသႃႇလႃႉၼႆႉ ဢမ်ႇလႆႈမိူဝ်းၽဝ်ၾႆး ဢမ်ႇလႆႈမိူဝ်းသၢင်ႈၵျူဝ်ႇ တမ်ႈတီႈၼႂ်းမိူင်းၽီၼႆႉ ဢမ်ႇလႆႈၶႃႈ။ ယွၼ်းဢဝ် သၢင်ႈၵျူဝ်ႇ တမ်ႈတီႈၼႂ်းဝူင်းၵၢင်ႁဝ်း ဢၼ်သူၸဝ်ႈႁဝ်းၶႃႈလႆႈ ပၢႆးၶႃႈၵၼ်ဝႆႉၼၼ်ႉ ၸွင်ႇလႆႈၶႃႈၼႆႉ။ ႁဝ်းၶႃႈ ပေႃးလႆႈၼႃႈထႃႈၵူႈၵႂႃႇၼႆႉ ၸဝ်ႈၶုၼ်ၽီႁဝ်း ၶီႈလႄႈတင်းၵူၼ်း ႁိမ်ဢၼ်ယဝ်ႉၶႃႈ ၵမ်းၼႆႉ ၶႃႈတေယွၼ်းလူင်းၵွၼ်ႇၶႃႈ ၵမ်း။ 3 မူင်း ပိူၼ်ႈဢဝ်ၵႂႃႇတၢင်းဝဵင်းၵဝ်ႇၼႆၶႃႈၼေႃႈ။ တေသၢင်ႈၸူဝ်ႇထၢၼ်ႇၼႆ မိူဝ်ႈသၢင်ႈၸူဝ်ႇၼၼ်ႉၼႆ ၶၢမ်ႇသၢင်ႈၼႆယဝ်ႉၶႃႈ။ ယွၼ်းပိူၼ်ႈၶႃႈ တေၵႂႃႇပွႆးဝၢၼ်ႈႁႆးၼႆၶႃႈ။ ဢေႃႈၶႃႈ မႂ်ႇသုင်ၵၼ် ၵူႈၵေႃႉၶႃႈ။ သဵင်ႈလႄႈ ပၼ်ႁဵၼ်းပၼ်ႁႅင်း မူတ်းတင်းသဵင်ႈ ႁႂ်ႈယူႇလီမီးငိုၼ်း ႁႂ်ႈလႆႈၵိုတ်းတိုၼ်းၵၼ် ႁႂ်ႈလႆႈၵုသူဝ်ႇၸွမ်းၵၼ်သေၵမ်းၶႃႈ။ မႂ်ႇသုင်ၶႃႈ။